ဢေႃႈၶႃႈ မိူဝ်ႈၵၢင်ဝၼ်းၵေႃႈ ပီႈပျေႃႇၶဝ် လႆႈၽၢၵ်ႇတွၼ်ႈငိုၼ်းသူဝႆႉၶႃႈၼေႃႈ။ သွင်ပႃႈမိူဝ်းယဝ်ႉႁိုဝ် ဢမ်ႇမိူဝ်းႁိုဝ်ၼႆ တႅမ်ႈႁူႉ ဢၼ်ဝႃႈလီၵူဝ်ႁူဝ်ၸႂ်ၵူၼ်းၸၢႆးၶႃႈၼႃႇ။ ဢေႃႈ ပႆႇမိူဝ်းၶႃႈ။ ဢေႃႈၶႃႈ ပေႃးဝႃႈပႆႇမိူဝ်းၼႆၵေႃႈ ၶႃႈၶဝ်တေႁွင်ႉပၼ်ၶႃႈၼေႃႈ။ ၼႆႉတႄႉ ၸိုဝ်ႈသဵင်ၵေႃႈ ဢမ်ႇလၢတ်ႈၶႃႈၼႆ။ ၶႅၼ်းသူဝႆႉဝႃႈ လီၵူဝ်ႁူဝ်ၸႂ်ၵူၼ်းၸၢႆးၼႆၵေႃႈ ယဝ်ႉၵႃႈ ဢၢႆႈပဵၼ်ၽႂ်ၵေႃႈ ၽႂ်ၵိၼ်ထုၼ်ၵေႃႈ တွင်းၶူၼ်ႉၼေႃႈၼႆ။ ပဵၼ်လီၵူဝ်ႁူဝ်ၸႂ်ၵူၼ်း မိူၼ်ၽၼ်းၼၢင်းတိုၵ်းၵူၼ်းသၢင်ႈ မႃးပွၵ်ႈယၢမ်းသၢင်ႈ ပဵၼ်ဢၼ်တၢင်ႇသၢင်ႈ သၢင်ႈလႆႈႁဵတ်းၼႆၼေႃႈ။ ၼႆႉ မေႃဢၢင်ႈဢၢင်ႈပိူၼ်ႈၼႃႇ ပီႈၼွင်ႉလုင်းၶဝ်ၵေႃႈ မႃးတၢၵ်ႇသူလႄႈႁဝ်း မိူဝ်ႈၵဝ်ႇမိူဝ်ႈႁဝ်းယုမ်ႇ မိူဝ်ႈၵႂႃႇမၼ်းၸိုင်ၸႂ်မႅၼ်ႈၵၼ်ၼၼ်ႉ ႁဝ်းဝႃႈတေႁႂ်ႈႁဝ်းၵေႃႉလဵဝ်ၼိုင်ႈၵူၺ်း ၼႃႇဝႃႈၼႆ မႃးသင်ႇၶိုၼ်းၼႃႇ ပဵၼ်ၵူၼ်းႁဝ်းလႄႈ ပဵၼ်ၸႃႉ ဝႃႈၼႆ မႃးယဝ်ႉဝႃႈ မိူဝ်ႈၵႂႃႇပဵၼ်ၵူၼ်းႁဝ်းၵေႃႈ ၽိတ်းၸႂ်ယူႇၼႃႇ။ မႂ်ႇသုင်ၼပ်ႉယမ်ထိုင် ပီႈပီႈၼွင်ႉၼွင်ႉႁဝ်းၶဝ် သိုင်ႈတိူင်းမိူင်းၶမ်း ၵဵဝ်ႇဢၢင်ႈတင်းမူတ်းတင်းသဵင်ႈယူႇၶႃႈ။ ၼႆသင်ၸိူဝ်ႉဝႃႈ ႁဝ်းၶႃႈပီႈၼွင်ႉ လႆႈၽၢတ်ႇၵွင်ႈယၢၼ်ၵႆပီႈဢဝ်ၶဝ် ၸိူဝ်းၼႆႉ မိူဝ်ႈၼႆႉ ႁႂ်ႈလႆႈယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁဝ်းၶႃႈပီႈၼွင်ႉ ယူႇတီႈလႂ်သေလႄႈ ယွၼ်းႁႂ်ႈလႆႈၼပ်ႉယမ်မႂ်ႇသုင် ထိုင်ၵူၼ်းလူင်ၵူႈၸဝ်ႈၵူႈပႃးလႄႈ ယွၼ်းဢၶႂၢင်ႉဢလၢင်း ပဵၼ်သင်ႇၶႃႇ သင်ႇၶႃႇၸဝ်ႈၶဝ် ၵူႈၸဝ်ႈၵူႈပႃး ၵူႈပၢၼ်ၵူႈၵူၼ်းသေလႄႈ ယွၼ်းဢၶႂၢင်ႉပီႈၼွင်ႉႁဝ်းၶဝ် ၽူႈယႂ်ႇၵူၼ်းလူင် တင်းမူတ်းတင်းသဵင်ႈ ႁဝ်းၶႃႈပီႈၼွင်ႉ တေဢွင်ႇယႃႇဢွင်ႇၵျွင်းၵၼ်ယၢမ်းလဵဝ်ၶႃႈ။ ၼႆယွၼ်ႉပိူဝ်ႈဝႃႈ သမ်ႉတေလႆႈမိူဝ်းၽႃႈတၢင်းၵႆသေဢမ်ႇၵႃး ၼႆႁဝ်းၶႃႈပီႈၼွင်ႉ ပေႃးၵၢင်ဝၼ်းၶမ်ႈမႃးထႅင်ႈၵမ်းၼိုင်ႈၼႆ သမ်ႉတေလႆႈၵႂႃႇမူၼ်ႈၵၼ်တေႃႇပၼ် ပေႃးပီႈၼွင်ႉၵူႈလင်ၵၼ်ၼႆ ၵွပ်ႈၼၼ်လႄႈ ႁဝ်းၶႃႈပီႈၼွင်ႉ ဢမ်ႇမီးၶၢဝ်းတၢင်း တေလႆႈယူႇလႆႈလိုဝ်ႈလႆႈသဝ်းလႄႈ ဢၼ်ၼႃႇပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈပႃးယူႇၶႃႈ။